ၼႂ်းဝီႇတီႇဢူဝ်ႇႁူဝ်ၼႆႉ ၶႂ်ႈႁႂ်ႈပေႃႈမႄႈၵူႈၵေႃႉလႆႈမႃးႁၼ်တႄႉၶႃႈ။ မိူဝ်ႈၵေႃႉဢၼ်ပဵၼ်မေး ႁဵတ်းလွင်ႈမူတ်းသႂ် ႁႂ်ႈထူပိုၼ်ႉႁိူၼ်း ၽူဝ်မၼ်းၼၢင်းတေၸွႆႈၵဵပ်းတၢင်းဢဵၼ်လုၵ်ႈဢွၼ်ႇလႄႈ ယုၵ်ႉသၢတ်ႇပၼ်တႃႇသေႇ။ လုၵ်ႈဢွၼ်ႇၵေႃႈလႆႈႁၼ်ၵေႃႉဢၼ်ပဵၼ်ဢူႈမႃးၸွႆႈမႄႈၶဝ်ယုၵ်ႉသၢတ်ႇၵူႈဝၼ်း။ မီးဝၼ်းၼိုင်ႈ မၼ်းႁႄတင်းမႄႈၶဝ်လဵၼ်ႈၵေႃႉၵၼ်တီႈႁိူၼ်း။ မိူဝ်ႈၽွင်းမႄႈၶဝ်ႁဵတ်းလွင်ႈမူတ်းသႂ်ယူႇၼၼ်ႉ မႅၼ်ႈမိူဝ်ႈၽွင်းဢူႈၶဝ်ဢမ်ႇယူႇႁိူၼ်း လုၵ်ႈဢွၼ်ႇၸၢႆးဢွၼ်ႇၵေႃႉၼႆႉ ၸင်ႇပႆၵႂႃႇယုၵ်ႉသၢတ်ႇၸွႆႈမႄႈၶဝ် မိူဝ်ႈၽွင်းႁဵတ်းလွင်ႈမူတ်းသႂ်ယူႇ။ ၵေႃႉဢၼ်ပဵၼ်မႄႈႁၼ်သေ ၸင်ႇလႆႈဢၢမ်းဢေႃးလႄႈ ႁၢၼ်ႉၸႂ်ၼိူဝ်လုၵ်ႈၸၢႆးမၼ်းတႄႉတႄႉ။ ၵမ်ႈၼမ် လုၵ်ႈဢွၼ်ႇၼႆႉ တေမေႃတူၺ်းႁိမ်းႁွမ်းၶဝ် ၵူၼ်းဢၼ်ယူႇၸမ်ၶဝ်သေလႄႈ ယိူင်ႈၸွမ်း ဢမ်ႇဝႃႈမိူဝ်ႈၵေႃႉလဵၵ်ႉႁိုဝ် မိူဝ်ႈၵေႃႉယႂ်ႇ တင်းယၢမ်ႈလုၵ်ႈဢွၼ်ႇႁဝ်းတေမိူၼ်ႁိုဝ်ၼႆၼၼ်ႉ ဢိင်ၼိူဝ်ပေႃႈမႄႈႁဵတ်းၼႄမိူဝ်ႈလဵၵ်ႉလႄႈ မိူဝ်ႈၵေႃႉယႂ်ႇမႃး လုၵ်ႈလၢင်းႁဝ်းသမ်ႉလဵၼ်ႈၵေႃႉ တႆးၵေႃႉဢၼ်ပဵၼ်တၢင်းယၢမ်ႈမဵဝ်းသႅၼ်းလႂ်ၽွင်ႈ။ လွင်ႈဢၼ်ၼႆႉ လွင်ႈယႂ်ႇတွၼ်ႈတႃႇၸၢတ်ႈပၢၼ်ၶဝ်တႄႉတႄႉ။ ၶႃႈတေၶႆႈၼႄလွင်ႈပဵၼ်တႄႉ ၼႂ်းႁူင်းႁဵၼ်းၸၼ်ႉၸွမ်တီႈၼိုင်ႈ။ မိူဝ်ႈၽွင်းၶူးသွၼ်ဢွၼ်ၶဝ်ႈၵႂႃႇလဵပ်ႈႁဵၼ်းတီႈၼႂ်းထိူၼ်ႇ ႁႂ်ႈႁူႉလွင်ႈၾိင်ႈတိုၼ်းပဵၼ်တီႈၼႂ်းပႃႇထိူၼ်ႇၼၼ်ႉ ၶူးသွၼ်ႁႂ်ႈၸုမ်းလုၵ်ႈႁဵၼ်းၵႂႃႇထူၺ်ႈတူၼ်ႈယိူဝ်ႈဢၼ်လဵၵ်ႉ ႁႂ်ႈဢဝ်ဢွၵ်ႇမႃး။ လုၵ်ႈႁဵၼ်းၵေႃႈႁဵတ်းၸွမ်းၵႂၢမ်းလၢတ်ႈဢၼ်ၶူးသင်ႇ ထူၺ်ႈတူၼ်ႈယိူဝ်ႈၼၼ်ႉဢွၵ်ႇမႃး ထူၺ်ႈမႃးလႆႈငၢႆႈငၢႆႈလီလီ။ ၵႂႃႇထႅင်ႈဢိတ်းၼိုင်ႈ ၶူးသွၼ်သမ်ႉၶိုၼ်းလၢတ်ႈႁႂ်ႈလုၵ်ႈႁဵၼ်း ၸုမ်းလုၵ်ႈႁဵၼ်းတင်းသဵင်ႈ ၵႂႃႇထူၺ်ႈမႃးတူၼ်ႈမႆႉဢၼ်ႁၢင်ႈယႂ်ႇပၢၼ်ၵၢင်။ လုၵ်ႈႁဵၼ်းၵေႃႈႁဵတ်းၸွမ်းၵႂၢမ်းၶူးသွၼ်လၢတ်ႈ ၵႂႃႇထူၺ်ႈတူၼ်ႈမႆႉဢၼ်ၼၼ်ႉ။ ယွၼ်ႉပိူဝ်ႈတူၼ်ႈမႆႉဢၼ်ၼၼ်ႉယႂ်ႇပၢၼ်ၵၢင်ယဝ်ႉလႄႈ တူၼ်ႈမႆႉၼၼ်ႉၵေႃႈထူၺ်ႈယၢပ်ႇဝႆႉဢိတ်းဢိတ်း။ ၵူၺ်းၵႃႈ ယွၼ်ႉပိူဝ်ႈလုၵ်ႈႁဵၼ်းၸႂ်ႉဢဵၼ်ႁႅင်းႁႄထူၺ်ႈလႄႈ တူၼ်ႈမႆႉဢၼ်ၼၼ်ႉၵေႃႈဢွၵ်ႇမႃးလႆႈ။ သိုပ်ႇဢွၵ်ႇၶၢဝ်းတၢင်းထႅင်ႈ ၶူးသွၼ်ႁႂ်ႈၸုမ်းလုၵ်ႈႁဵၼ်းတင်းသဵင်ႈ ၵႂႃႇထူၺ်ႈတူၼ်ႈမႆႉဢၼ်ယႂ်ႇယႂ်ႇ ပူၼ်ႉႁူဝ်ၶိုၼ်ႈပဵၼ်လၢႆၸူဝ်ႈၵူၼ်း။ လုၵ်ႈႁဵၼ်းတူၺ်းယဝ်ႉသေလၢတ်ႈဝႃႈ တူၼ်ႈမႆႉယႂ်ႇလူင်မွၵ်ႈၶၼ်ၼၼ်ႉ ၸုမ်းႁဝ်းၶႃႈဢမ်ႇထူၺ်ႈလႆႈၶႃႈၶူး၊ မွၵ်ႈဢဵၼ်ႁႅင်းႁဝ်းၶႃႈၼႆႉၵူၺ်းသေ မၼ်းပဵၼ်ၵႂႃႇဢမ်ႇလႆႈ။ ၶူးသွၼ်ၵေႃႈၶိုၼ်းပၼ်ၵႂၢမ်းသင်ႇသွၼ်ၵႂႃႇတီႈၼၼ်ႈဝႃႈ တၢင်းယၢမ်ႈႁဝ်းၵေႃႈမိူၼ်ၼၼ် မိူဝ်ႈႁဝ်းၵေႃႉလဵၵ်ႉယူႇဢိူဝ်ႈၼႆ တၢင်းယၢမ်ႈဢၼ်လႂ်ၵေႃႈယဝ်ႉ မၼ်းတေဢဝ်ဢွၵ်ႇပႅတ်ႈလႆႈငၢႆႈ။ ၵူၺ်းၵႃႈ ႁဝ်းၶႃႈၵေႃႉယႂ်ႇပဵၼ်ႁၢတ်ႈႁၢႆးႁႄၵေႃႈ ၸွင်ႇယႂ်ႇမႃးၼႆ တၢင်းယၢမ်ႈဢၼ်ၼၼ်ႉတေထွၼ်ဢွၵ်ႇပႅတ်ႈလႆႈယၢပ်ႇဢိတ်းၼိုင်ႈလႄႈ ပေႃးႁဝ်းၶႃႈၵေႃႉယႂ်ႇလႄႈ မီးပၢႆးဝူၼ်ႉတူဝ်ၸဝ်ႈၵဝ်ႇ ၵႄႇထူၼ်ႈမႃးဢိူဝ်ႈ ပေႃးဝႃႈၼႆၸိုင် တၢင်းယၢမ်ႈဢၼ်ၼၼ်ႉ ႁဝ်းတေထွၼ်ဢွၵ်ႇလႆႈယၢပ်ႇ။ ၵွပ်ႈၼၼ် တၢင်းယၢမ်ႈဢၼ်ႁဝ်းၶႃႈပဵၼ်မႃးၸဵမ်မိူဝ်ႈတႄႇမၼ်းၼၼ်ႉဢိူဝ်ႈၼႆ မၼ်းလွင်ႈယႂ်ႇတွၼ်ႈတႃႇၸၢတ်ႈပၢၼ်ၵူၼ်းႁဝ်းၶႃႈတႄႉတႄႉ။ ဝႃႈႁဝ်းၶႃႈလဵၼ်ႈၵေႃႉၵူၼ်းမဵဝ်းသႅၼ်းလႂ် တၢင်းယၢမ်ႈမိူၼ်ႁိုဝ် ပၢႆးဝူၼ်ႉမိူၼ်ႁိုဝ် ဢမ်ႇဝႃႈတူဝ်ႁဝ်းၶႃႈလႄႈသင် တၢင်းယၢမ်ႈဢၼ်ႁဝ်းၶႃႈဝူၼ်ႉဝႃႈ လီလႅၵ်ႈလၢႆႈၼၼ်ႉဢိူဝ်ႈၼႆ ၵွၼ်ႇမၼ်းဢွၼ်တၢင်း မၼ်းဢမ်ႇပႆႇယၢင်ႈႁၢၵ်ႈၶဝ်ႈလိုၵ်ႉလႄႈ တၢႆတူဝ်ဝႆႉတီႈၼႂ်းၸႂ်ႁဝ်းၼၼ်ႉဢိူဝ်ႈၼႆၵေႃႈ ၶတ်းၸႂ်လႅၵ်ႈလၢႆႈ ၸူဝ်ႈႁၢၵ်ႈမၼ်းပႆႇယၢင်ႈလိုၵ်ႉမိူၼ်တူၼ်ႈမႆႉဢၼ်ၼႆႉၶႃႈ။ တွၼ်ႈတႃႇမိူဝ်ႈၼႆႉတႄႉၵေႃႈ ဢဝ်တွၼ်ႈသွၼ်ဢၼ်ၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ၵူႈၵေႃႉၶႃႈ။ ၶိုၼ်းထူပ်းၵၼ်ဝီႇတီႇဢူဝ်ႇႁူဝ်ၼႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။ ၼူၼ်းၶမ်းလႃႈသဵဝ်ႈ။